တႃၼုပတ်ႉသၼႃႇ သတိပထၢၼ်ႇ တူၺ်းတီႈၸႂ်။ ၸႂ်ၼႆႉ လီၵူဝ်ႁဵတ်းပိူဝ်ႈ လီၵူဝ်ဢႃႈ လီၵူဝ်။ ၵူၼ်းၵေႃႉၼိုင်ႈ မၼ်းၼင်ႈဝႆႉ ဢၵျွင်းဝႃႈ မၼ်းဝူၼ်ႉသင်ၼႂ်းၸႂ်မၼ်း ၸႂ်ႁူႉ ႁူႉ သွၼ်ၸႂ်ပိူၼ်ႈၸႂ်ႁဝ်းၵႂႃႇၼေႃႈ။ ၼင်ႈႁေဝူၼ်ႉၼႆႉ ၶႂ်ႈလႃႇၼႆၵေႃႈ ဢေႃႈ ၼႂ်းၸႂ်ၼၼ်ႉ လႃႇဢဝ်တၢင်း လႃႇ ၸွင်ႇပႃးဢွၵ်ႇသုတ်း ပႆႇဢွၵ်ႇ ၼႂ်းၸႂ်ၼၼ်ႉ ဝူၼ်ႉမႃးၶႂ်ႈလႃႇၼႆႉ ယႃႇပေဝႃႈ ၵူၼ်းၼင်ႇၵၼ်လႃႇၵၼ်ၼႆႉ ဝူဝ်းတီႈၶဝ်ႈသူၼ်ဝႆႉၵွၼ်ႇၼႆႉ ၸႂ်ၶႂ်ႈလႃႇၼၼ်ႉ ပေႃးဢွၼ်တၢင်းၼႃႇ ၸႂ်ၶႂ်ႈလႃႇ ၶႂ်ႈလိုပ်ႈ ၶႂ်ႈထႃႉ ၶႂ်ႈဝႃႈၼၼ်ႉ ဢွၵ်ႇပေႃႇမႃးဢွၼ်တၢင်း ၸႂ်ၼၼ်ႉ ပေႃႇမႃးဢွၼ်တၢင်းႁေယဝ်ႉ ထိုင်တၢင်ႇပဵၼ် ဢွၵ်ႇသူပ်းမႃးၼႆႉ ၵေႃႈၸင်ႇတေဢွၵ်ႇမႃး။ ၸင်ႇဝႃႈ မၼေႃးၵၢမ်ႇၸႂ် ၸႂ်ၼႆႉ ဢယေးယႂ်ႇသေပိူၼ်ႈ ၸႂ်ၼႆႉ ဢယေးယႂ်ႇပိူၼ်ႈ။ မိူၼ်ၼင်ႇၸိူင်ႉ တၵႃႇမၶဝ် တၵႃႇၼၢင်းယေႃးၵီႇၶဝ် ဢမဵဝ်းၼၢင်းယိင်းဢၼ်ၼၼ်ႉၼႆႉ ၸႂ်ဢူၼ်ႈၸႂ်ဢွၼ်ႇ ၸႂ်ၼုၸႂ်ၺၢပ်ႈ ၸႂ်လဵၵ်ႉၸႂ်ၼွႆႉ ၸႂ်လဵၵ်ႉၼွႆႉၸွႆႈသီႇ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းဢၼ်ၼၼ်ႉၼႆႉ ပဵၼ်မႃးၼၢင်းယိင်းၼႆႉ ပေႃးဢမ်ႇမီးတီႈပိုင်ႈတီႈဢိင်တီႈဢႃးၵူဝ်းၼႆ ၸႂ်မၼ်း ဢမ်ႇလႆႈႁႃ ႁႃႉ တီႈလဵဝ်တႄႉ ႁိုဝ်ႁႃ တီႈလဵဝ်တႄႉ မိူၼ်ၼၼ်ႉၵႂႃႇဝႃႈ မိူၼ်ၼၼ်ႉၵႂႃႇ ၼႃႇ။ ႁဝ်းၼၢင်းယိင်းၼႆႉ မီးတီႈပိုင်ႈတီႈဢိင် မီးတီႈဢႃးၵူဝ်းၵေႃႈ ဢမ်ႇၶတ်းၸႂ်ႁႃ ဢမ်ႇပေႃးႁၼ်လၢတ်ႈယဝ်ႉၼႃႇ ဢမ်ႇပေႃးလၢတ်ႈယဝ်ႉ။ ပေႃးဝႃႈ ၸႂ် ပေႃးမၼ်းပဵၼ်ပေႃးၸႂ်ဢဝ်ၵေႃႈ ပေႃးမၼ်းၽိတ်းပိူင်ဢဝ်ၵေႃႈ ၼၢင်းယိင်းၼႆႉ ယၢၼ်ႇၸပတိၶၢတ်ႈၶဝ်ၸႂ် ပေႃးဢမ်ႇသတိၵေႃႈ ၸၢင်ႈဝႆႉၸႂ်မၢၼ်ႇမၢၼ်ႇၼႃႇပတိၶၢတ်ႈ ၵွပ်ႈပိူဝ်ႈယၢင်ႇတီႈဢဝ်ႁႅင်းတူဝ်တေႃႇပိူၼ်ႈၼႆၵေႃႈ ၸၢင်ႈတေပႄႉပိူၼ်ႈ ႁႃႉ ပႄႉၼႆႉ မၢင်ႁူဝ်ၵၼ်ၼႆႉ တင်းၵူၼ်းၸၢႆးတင်းၽူႈယိင်းၵေႃႈ ၼႆႉၸၢင်ႈတေပႄႉၵၼ်။ ပေႃးဢမ်ႇပႄႉၵၼ်ၵေႃႈၼႆ ၼႂ်းၸႂ်ၼၼ်ႉ ဝႃႈဝႆႉႁႃႉ၊ ၼႂ်းၸႂ်ၼၼ်ႉ ပဵင်းဝႆႉႁႃႉ၊ ပဵင်းၸင်းမၼ်းႁႃႉ၊ ပဵင်းႁဵတ်းယၢင်ႇသူႇမၼ်းႁႃႉ၊ ဢမ်ႇၼၼ်လႄႈ သူပ်းၼၼ်ႉ တေဝႃႈ ႁႂ်ႈမႂ်းပဵၼ်ၼႆ ႁႂ်ႈမႂ်းပဵၼ်ၼႆ ၵိၼ်ဝႆႉႁႃႉ။ ၸိူဝ်းၼႆႉ ဝၸီႇၵမ်ႇမပျၢတ်ႈမၼ်း သူပ်းဢမ်ႇဝႃႈဢွၵ်ႇၼႆၵေႃႈ ၼႂ်းၸႂ်ၼၼ်ႉ ပဵၼ်မႃး၊ ပဵၼ်မႃးၵေႃႈၼႆ မၼေႃးၵမ်ႇမပျၢတ်ႈ ပဵၼ်မႃး။ ပေႃးမၼေႃးၵမ်ႇမပျၢတ်ႈ ပဵၼ်မႃးၵေႃႈၼႆ သူပ်းၵေႃႈဝႃႈ၊ သူပ်းဝႃႈမၼ်းၼၼ်ႉ မၼ်းၸႂ်လႄႈဝႃႈ မၼ်းလႃႈလီႈဝႃႈၵေႃႈ ဢမ်ႇၸႂ်ႈ၊ ဝႃႈပိုၼ်ႉဝႃႈပႅတ်ႈၵေႃႈ ဢမ်ႇၸႂ်ႈ၊ မၼ်းပႃးၸႂ်ပႃးၶေႃးႁႄလႄႈ ၵွပ်ႈပိူဝ်ႈမၼ်းၶၢၼ်ႉၸႃႉၶျႅတ်ႉ ဢၼ်ၵႂၢမ်းမၢၼ်ႈၶဝ်ဝႃႈ မၼ်းလႆႈၶၢၼ်ႉၸႃႉၸဵပ်းၸႂ်မၼ်းႁႄ မၼ်းၵိၼ်ၼမ်ႉပဵင်းပေႃးၼိူဝ်ၵူၼ်းၸၢႆးယိင်းၵေႃႉႁႄ ဝႃႈမၼ်းဝႃႈဢွၵ်ႇမႃးၵႂၢမ်း မၼ်းၵိၼ်ၼမ်ႉပဵင်းပေႃးၸႂ်မၼ်းႁႄလႄႈ မၼ်းဝႃႈဢွၵ်ႇမႃးၵႂၢမ်းၼိုင်ႈၶေႃႈ၊ မၼ်းၵိၼ်မႃးၵႂၢမ်းၼိုင်ႈၶေႃႈ၊ ႁႂ်ႈမၼ်းပဵၼ် ပဵၼ်ၼႆ ဢွၵ်ႇမႃးၼႃႇ မၼ်းၸဵပ်းၸႂ်မၼ်း ၵွပ်ႈပိူဝ်ႈသင် ပေႃးတေဢဝ်ႁႅင်းတူဝ်တေႃႇဝႃႈၼႆ မၼ်းပႄႉလႄႈ ၵမ်းၼႆႉ မၼ်းၸင်ႇဢဝ်ဢီႈသင် ဢဝ်ၸႂ်ဝႃႈ ဢဝ်သူပ်းႁေ ဢဝ်ၸႂ်ႁေဝႃႈ ႁႂ်ႈၵဝ်လႆႈတွပ်ႇတႅၼ်းမႂ်း မဵဝ်းၵေႃႈမဵဝ်း တေဝႃႈ ႁဵတ်းသင် မၼ်းယႃႇပေတူၺ်းၽႂ်။ ၽြႃးပဵၼ်ၸဝ်ႈ မိူဝ်ႈမၼ်းၸဝ်ႈတိုၵ်ႉပဵၼ်ဢလွင်းၽြႃးၼၼ်ႉ တိုၵ်ႉၽိတ်ႉထပႃႇရမီႇဝႆႉဢလွင်းၼႆႉ ၸၢတ်ႈမၼ်းတိုၵ်ႉၼုမ်ႇတႄႉတႄႉ။ မိူဝ်ႈတိုၵ်ႉပဵၼ်ၸၢတ်ႈၼုမ်ႇ ၵူၺ်းၵႃႈသူးပဵၼ်ၽြႃးယဝ်ႉ ပဵၼ်ဢလွင်းၽြႃးယဝ်ႉ သူးပဵၼ်ၽြႃးယဝ်ႉ ၵူၺ်းၵႃႈၸၢတ်ႈတိုၵ်ႉၼုမ်ႇၼႃႇ ပႆႇၵျၢင်ႉလႆႈတႄႉတႄႉ ပႆႇၵမ်လႆႈတႄႉ သူးယွၼ်းတႄႉ သူးယွၼ်းပဵၼ်ၽြႃးယဝ်ႉ။ ၸၢတ်ႈမၼ်းပဵၼ်ၵူၼ်း ၶဝ်ၵေႃႈႁဵတ်းၵေႃႉၵၼ် မီးၶဝ်သၢမ်ၵေႃႉ ပဵၼ်မၢဝ်ႇသၢမ်ၵေႃႉ ပဵၼ်လုၵ်ႈဢွၼ်ႇမႃး။ ၵမ်းၼႆႉၵေႃႈ မိူဝ်းၵိၼ်လဝ်ႈၸွမ်းၵၼ်ဝႃႈ မႃးၸဵၼ်းၸႃးတူၺ်း ဢေႃႈ လဝ်ႈၼႆႉ ၸွင်ႇဝႃႈ တီႈမိူဝ်ႈၵွၼ်ႇ ၽြႃးသူႇ မဵဝ်းသူႇ ၶိင်ႇ ယူႇဝႃႈ မီးၵႃႈပၢၼ်ၼေႃႈ တီႈလဵဝ်ၼႆႉ ၵျွင်းဝႃႈ မီးတႄႇမိူဝ်ႈလႂ်တႄႉ။ ၶဝ်ပဵၼ်မၢဝ်ႇၼႆႉ ၵိၼ်လဝ်ႈၸွမ်းၵၼ် မဝ်းလဝ်ႈ မဝ်းလဝ်ႈမႃးၸွမ်းတၢင်း မဝ်းလဝ်ႈမႃးၸွမ်းတၢင်းယဝ်ႉ မႃးၽႅဝ် သလပ်ႉ ဢၼ်မီးႁိမ်းတၢင်းတီႈၼၼ်ႉ မႃးၽႅဝ်သလပ်ႉ ဢၼ်မီးႁိမ်းတၢင်းၼၼ်ႉယဝ်ႉ မႃးႁၼ်ၼၢင်းယိင်းဢွၼ်ႇၵေႃႉၼိုင်ႈ ၼင်ႈၸိူင်ႉသူ ၼင်ႈတြႃးၼႆႉ ၼင်ႈၽႃႇဝၼႃႇ ၵမ်ႇမထၢၼ်းၼႆႉ ၼၢင်းယိင်းဢွၼ်ႇၵေႃႉၼၼ်ႉၵေႃႈ ႁၢင်ႈၽၢင်ၵေႃႈ တဵမ်ထူၼ်ႈႁႄ မၼ်းၵေႃႈ ၶႂ်ႈလႆႈတြႃး ၶႂ်ႈႁူႉတြႃး ၶႂ်ႈႁၼ်တြႃး ၶႂ်ႈထူပ်းတြႃးၼႆႉ ပေႃးတေႁဵတ်းတီႈတၢၼ်ႇတီႈၼႆႉၵေႃႈ တီႈႁိူၼ်းတီႈယေးၵေႃႈ မၼ်းသုၵ်ႉသၵ်ႉ၊ တီႈၵၢၼ်တီႈၵျွင်းဝႃႈ သမ်ႉတေၵႂႃႇၸူးၼႆၵေႃႈ သင်ႇၶႃႇရႁၢၼ်းၶဝ်ၸဝ်ႈ သမ်ႉၼင်ႈပဵၼ် သမ်ႉပဵၼ်ၼၢင်းယိင်းၵေႃႉလဵဝ် မၼ်းၸင်ႇၵႂႃႇၼင်ႈၼႂ်းသလွၵ်ႉ ႁိမ်းတၢင်းၼၼ်ႉ ၽႃႇဝၼႃႇမၼ်း ၼင်ႈၵမ်ႇမထၢၼ်းၼႃႇ ဝႃႈၼႆၵႂႃႇၼႃႇ မၼ်းၵႂႃႇၼင်ႈၵမ်ႇမထၢၼ်း။ ၵမ်းၼႆႉ ဢလွင်းၽြႃးပဵၼ်ၸဝ်ႈလႄႈ တင်းတူၺ်းၵေႃႉမၼ်းသၢမ်ၵေႃႉၼႆႉ မဝ်းလဝ်ႈမႃးၸွမ်းတၢင်း ပိူဝ်ႈၽႅဝ်မႃး ပၢင်ႇၼႃႈသလွၵ်ႉၼၼ်ႉ ပေႃးလႆႈမႃး မိူဝ်ႈၼၼ်ႉ ၼၢင်းယိင်းဢွၼ်ႇၵေႃႉၼိုင်ႈ ၼင်ႈၽႃႇဝၼႃႇ ဢွၼ်ၵၼ်တူၺ်း ၼၢင်းယိင်းၵေႃႉၼၼ်ႉ ႁၢင်ႈလီဝႆႉလူင်ၼၼ်ႉ လဝ်ႈဝႆႉလူင်ၼၼ်ႉ ပဵၼ်ဢၼ်မီးၼႆၼႆႉၼေႃႈ ထမ်ႇမတႃႇ ၵူၼ်းၸၢႆးၶဝ် လုၵ်ႈၸၢႆးၶဝ် ၵမ်းၼႆႉ ၶဝ်ၸင်ႇမႃးတႃႉၵၼ် သႂ်ႇလႄႈ ႁဝ်းသၢမ်ၵေႃႉၼႆႉ ၽႂ်တေလႆႈလၢတ်ႈတေႃႇဢွၼ် ၽႂ်တေလႆႈလၢတ်ႈတေႃႇ ႁႂ်ႈပေႃးဢီးၼႆႉ ၼၢင်းယိင်းၵေႃႉၼႆႉ ႁႂ်ႈပေႃးလၢတ်ႈတေႃႇမၼ်း ႁႂ်ႈပေႃးၶိုၼ်းလၢတ်ႈတေႃႇႁဝ်းသၢမ်ၵေႃႉၼႆႉ ၽႂ်ၵေႃႈလီ မၼ်းလၢတ်ႈတေႃႇၽႂ်ၵေႃႈ ႁဝ်းဢွၼ်ၵၼ်ၶျႃႉသူးမၼ်း သႂ်ႇႁဝ်းသႂ်ႇ ၼိုင်ႈၵေႃႉၵႃႈၼႆႉၵႃႈၼၼ်ႉ ၸူႉၵၼ် သၢမ်ၵေႃႉမႃးၸူႉၵၼ် ႁဵတ်းၵွင်လဵဝ်။ ၽႂ်တၢင်ႇဝႃႈ လႆႈလၢတ်ႈတေႃႇၶူဝ်ၸူးၼၢင်းယိင်းၵေႃႉၼႆႉ ပေႃးၼႆၸိုင် ငိုၼ်းႁဝ်းဢၼ်ၵွင်ဝႆႉ ၸူႉၵၼ်ဝႆႉ သၢမ်ၵေႃႉၼႆႉ ဢဝ်လႃႈ တၢင်ႇၵၼ်။ ၵမ်းၼႆႉ ဢၼ်ပဵၼ်ဢလွင်းၽြႃးပဵၼ်ၸဝ်ႈ ဢလွင်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ တိူဝ်ႈမိူဝ်ႈတၢင်းတိုၵ်ႉၼုမ်ႇ ပႃႇရမီႇတၢင်းတိုၵ်ႉၼုမ်ႇၼႆႉၵေႃႈ တိုၼ်းလႆႈၵေႃႈမီးၺၢၼ်ႇ မီးၺၢၼ်ႇယႂ်ႇ ၺၢၼ်ႇၵႂၢင်ႈ ၺၢၼ်ႇလႅတ်း မၼ်းၸႂ်ႈၺၢၼ်ႇထိုၵ်း ၺၢၼ်ႇထၵ်း ၸိူင်ႉႁဝ်းၼႆႉ ၺၢၼ်ႇလႅတ်း မၼ်းၸဵၼ်းၸႃး မၼ်းၸဵၼ်းၸႃးတီႈ ႁႂ်ႈပေႃးလႆႈတေႃႇၼၢင်း ႁႂ်ႈလႆႈလၢတ်ႈတေႃႇၼၢင်းယိင်းၵေႃႉၼႆႉ ၸဵၼ်းၸႃး ၸဵၼ်းၸႃးၵႂႃႇ ၸဵၼ်းၸႃးမႃး ၺၢၼ်ႇမၼ်းပေႃႇမႃးၼႂ်းၸႂ်မၼ်း ၼႂ်းၺၢၼ်ႇမၼ်း မၼ်းၸင်ႇဝႃႈ ဢိူဝ်ႈ ၵဝ်တေႁဵတ်း ႁႂ်ႈၼၢင်းယိင်းၵေႃႉၼႆႉ ပေႃးလႆႈလၢတ်ႈတေႃႇၵဝ်။ ပေႃးၼၢင်းယိင်းၵေႃႉၼႆႉ လၢတ်ႈတေႃႇၵဝ်ဝႃႈ ငိုၼ်းဢၼ်ႁဝ်းၸူႉၵၼ်ၼႆႉ သူတေပၼ်ၵဝ်တႄႉဢမၢၼ်ႇႁႃႉ ပၼ်ဢိူဝ်ႈ။ ဢိူဝ်ႈ မၼ်းပဵၼ်သင် ၵဝ်တေႁဵတ်း ငိုၼ်းၼႆႉ တၵ်းမႃးတီႈႁင်းၶိူဝ်း။ ၵမ်းၼႆႉ မၼ်းၸင်ႇႁဵတ်းႁိုဝ်လႃႇ ဢလွင်းၽြႃးပဵၼ်ၸဝ်ႈ ၶိုၼ်းမႄးတူဝ်မႄးၶိင်းမၼ်း ၸႅင်ႈၸႅင်ႈၼႃႇၼႃႇယဝ်ႉ ပႆၶိုၼ်းၵႂႃႇ လွႆးလွႆး ၶိုၼ်းၵႂႃႇမိူင်းၼိူဝ်ၸလွပ်ႈၼၼ်ႉ ၵႂႃႇမိူဝ်းယူႇတၢင်းၼိူဝ် ဢၼ်ဢမ်ႇၸမ်ဢမ်ႇၵႆ ပၢၵ်ႇၼႃႈၼၢင်းယိင်းၵေႃႉၼႆႉ ၵႂႃႇမိူဝ်းယူႇႁႂ်ႈမိူဝ်းၼင်ႈၶႆႇၶူဝ် တေဝၢႆႇၼႃႈၶိုၼ်ႈၵေႃႈ မၼ်းဝၢႆႇၼႃႈလူင်းၸူး ဝၢႆႇၼႃႈၶိုၼ်ႈၵႂႃႇ မိူဝ်းၼင်ႈ မိူဝ်းၼင်ႈၸိူင်ႉၼၢင်းယိင်းၵေႃႉၼၼ်ႉ ၼင်ႈၵမ်ႇမထၢၼ်းၼၼ်ႉၵေႃႈယဝ်ႉ ၵေႃႈမၼ်းၵေႃႈမႃးထၢင်ႇလႄႈ ၽႂ်ႁူႉၼႆ ၼင်ႈႁႂ်ႈလႆႈလပ်းတႃ မၼ်းတူင်ႉၼိုင် ယဵၼ်ဝႆႉ။ ၼၢင်းယိင်းၵေႃႉၼႆႉသမ်ႉ ငိၼ်းသဵင်တီႈမၼ်းၶိုၼ်ႈမႃးႁေ ၵူၼ်းၶိုၼ်ႈမႃးၵေႃႉၼိုင်ႈ သဵင်တိၼ်မၼ်းသမ်ႉမႃးယဵၼ်ဝႆႉ။ သဵင်မၼ်းမႃး မႄးတူဝ်မႄးၶိင်းမႄးၼင်ႈၼႆၵေႃႈငိၼ်း။ ထိုင်တီႈမၼ်းမႄးတူဝ်မႄးၶိင်းမၼ်းၼင်ႈယဝ်ႉၼႆ ယဵၼ် ငိၼ်းသဵင်သင် ၵႂႃႇပႅတ်ႈတၢင်းလႂ် ႁဵတ်းသင် ၵမ်းၼႆႉ လွမ်မိုၼ်းတႃတူၺ်း လွမ်မိုၼ်းတႃတူၺ်း ပေႃးလႆႈႁၼ်မၼ်းၼင်ႈ ၶႆႇၶူတ်ႇလူင်းႁေ တႄႉတႄႉ တႄႉတႄႉတႄႉ လပ်းတႃၼႆႉ ဢေႃႈ ပဵၼ်ပုၵ်ႉၵူဝ်ႇ ဢၼ်ၵျၢင်ႉၵမ်တြႃးလူင်ၼႆႉ မၼ်းၸႂ်ႈၵူၼ်းမိူၵ်ႈၵူၼ်းလိူင်ႇ ၸိူင်ႉၼၼ်ၸိူင်ႉၼႆၵေႃႈဢမ်ႇၸႂ်ႈ။ သွင်ၵေႃႉ တေယူႇၵႆၵႆ ပႂ်ႉၶျွင်း ပဵၼ်ၵူၼ်းႁူႉတြႃး ႁၼ်တြႃး မေႃတြႃး ၵျၢင်ႉတြႃး ၸင်ႇမႃးၶိုၼ်ႈၵျၢင်ႉတြႃးဢိူဝ်ႈၼႆ။ ႁိုဝ်ဝႃႈ ပေႃးမၼ်းႁူႉ ပေႃးမၼ်းမေႃ ပေႃးၼႆ မၼ်းမႃးၵျၢင်ႉၵမ်။ ၵမ်းၼႆႉ ၼၢင်းၼႆႉ ၸင်ႇၼင်ႈႁေလႄႈ ပႂ်ႉတီႈတီႈ ၶႂ်ႈလႆႈ လၢႆးၵျၢင်ႉလၢႆးၵမ်တြႃးၼၼ်ႉၵႂႃႇဢဝ် တေလႆႈဢဝ်ၸိူင်ႉႁိုဝ် တေလႆႈမၢတ်ႈၸိူင်ႉႁိုဝ် တေလႆႈတွင်းၸိူင်ႉႁိုဝ် မၼ်းၵေႃႈၶႂ်ႈလႆႈဢၼ်တြႃးဢၼ်ၸႅတ်ႈမၢၼ်ႇမၼ်းၵႂႃႇ ၼင်ႈပႂ်ႉ။ ၵမ်းၼႆႉ မၼ်းၼင်ႈပႂ်ႉႁေယဝ်ႉ တႃႇ မၼ်းၵေႃႈ ဢလွင်းၽြႃးပဵၼ်ၸဝ်ႈၵေႃႈ ထွမ်ႇသဵင်ၼၢင်းၼႆႉ ၽိုၼ်ႉတူဝ်မၼ်း ဢဝ်ၶူတ်ႉၶူတ်ႉၶူတ်ႉသႃႉသႃႉ မႄႈတူဝ်မႄႈၶိင်း မၼ်းတူင်ႉၼိုင်ဢဝ်ႁူဝ် ဢမ်ႇႁိုင်ဢမ်ႇၼၢၼ်းပေႃးၼႆ ဢလွင်းၽြႃးပဵၼ်ၸဝ်ႈၵေႃႈ ဢသႃႇႁႃႇၶုပ်ႉဝႆႈ မႄႈတူဝ်မႄႈၶိင်းႁေ ၶုပ်ႉဝႆႈႁေ မိုၼ်းႁူမိုၼ်းတႃႁေ တေလုၵ်ႉလူင်းၵႂႃႇ ၶိုၼ်ႈၼႂ်းဝၢႆႇၼႃႈမၼ်းလူင်းမႃး တေဢၢင်ႈလုၵ်ႉ ႁဵတ်းဢသႃႇဢၢင်ႈတေလုၵ်ႉ။ ၵမ်းၼႆႉ ၼၢင်းယိင်းၵေႃႉၼႆႉ ၵမ်းၵႂႃႇၶႃႈလူး ပီႈဢၢႆႈ ပီႈဢၢႆႈ မႃးၼင်ႈၵၢၼ်တြႃးႁႃႉ မႃးၼင်ႈ ႁဵတ်းသင်လႃႇ မႃးၼင်ႈပႅတ်ႈလၢႆလၢႆႁႃႉ၊ မႃးႁဵတ်းသင် မႃးႁဵတ်းၽႃႇဝၼႃႇၵမ်ႇမထၢၼ်း ၸိူင်ႉၼၼ်ၸိူင်ႉၼႆႁႃႉ၊ ဢဝ်လၢႆးလႂ်ၵျၢင်ႉ ဢဝ်လၢႆးလႂ်ၵမ် ၶႂ်ႈထၢမ်ၸိူင်ႉၼႆ။ ၸႂ်ႈၼႆဝႃႈ ၵျၢင်ႉၵမ်တြႃးၵေႃႈ ၵမ်မေႃၵႂႃႇ၊ လၢႆးလႂ်ၵေႃႈ ၵမ်မေႃၵႂႃႇ။ ၵူၺ်းၵႃႈၼႆႉ မိူဝ်ႈႁဝ်းမႃးၼႆႉ မီးႁဝ်းသၢမ်ၵေႃႉ ႁဝ်းလႆႈတႃႉၵၼ်ဝႆႉ။ ၵွပ်ႈပိူဝ်ႈႁၼ်ၼၢင်းၼင်ႈယူႇၼိူဝ်ၼႆႉႁေလႄႈ ႁဵတ်းၽႃႇဝၼႃႇၵမ်ႇမထၢၼ်းယူႇ တူၺ်းႁၢင်ႈတူၺ်းၽၢင်ၵေႃႈ လႅပ်ႈလဝ်းဝႆႉ။ ႁဝ်းသၢမ်ၵေႃႉၼႆႉ တႃႉၵၼ် ၽႂ်လႆႈလၢတ်ႈတေႃႇၼၢင်းၼႆႉပေႃးၼႆၸိုင် ႁဝ်းတေၶျႃႉသူးမၼ်း။ ႁဝ်းသၢမ်ၵေႃႉ ၸူႉမိူၼ်ၵၼ်ၼႆႉ တမ်းဝႆႉ တီႈလဵဝ် ႁဝ်းလႆႈလၢတ်ႈတေႃႇၼၢင်းယိင်းႁဝ်းပေႃးၼႆ ပဵင်းပေႃးၸႂ်ယဝ်ႉ ၸေႇၼႃႇယဝ်ႉ ႁဝ်းလႆႈဢွင်ႇယဝ်ႉ လႆႈသုၼ်ႇလႆႈလၢပ်ႈယဝ်ႉ လႆႈပႄႉတူၺ်းၵေႃႉႁႃး ၶႃသွင်ၵေႃႉ ၶႃသွင်ၵေႃႉၵေႃႈ ယူႇၵႆၸမ် လႆႈတူပ်းတိၼ်တူပ်းမိုဝ်း။ ၵမ်းၼႆႉ ၼၢင်းယိင်းၵေႃႉၼႆႉ ႁူႉဝႃႈ ၶဝ်လိၼ်ၶဝ်လႅၼ်ၶဝ်ပႅတ်ႈ ဢဝ်ပရိယႄႇမႃႇယႃႇႁေလႄႈ ႁဵတ်းယႃႉၵဝ်းမၼ်း။ ယူႇဝႃႈ မၼ်းပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ႁူႉတြႃးႁေလႄႈ မႃးၼင်ႈပၢင်ၼႃႈမၼ်းလႄႈ ၵျၢင်ႉၵမ်တႄႉတႄႉဝႃႈ ၽိူဝ်ႇမႃးထၢမ် ဢၵျွင်းဝႃႈ ၶဝ်ၶႂ်ႈၶေႉၶဵင်ႇၵၼ်ႁေလႄႈ ၶႂ်ႈလၢတ်ႈတေႃႇၼၢင်းယိင်းၵေႃႉၼႆႉႁေလႄႈ ၸင်ႇၶိုၼ်ႈမႃး။ ၼၢင်းယိင်းၵေႃႉၼႆႉႁူႉ ပေႃးမၼ်းႁူႉယဝ်ႉ မၼ်းၸႂ်လမ် မၼ်းၸႂ်လမ်ယဝ်ႉဝႃႈၼႆ။ ၵျွင်းဝႃႈ ပဵၼ်ၵူၼ်းမိူၵ်ႈမႂ်ႇ ၵူၼ်းၸိူင်ႉၼၼ်ၸိူင်ႉၼႆၼႆႉ ပွင်ႉပွင်ႉဝႃႈဝႃႈ ၼႂ်းၸႂ်မၼ်းၵေႃႈဝႃႈ သူပ်းမၼ်းၵေႃႈတေဝႃႈယူႇ။ မၼ်းၸင်ႇဝႃႈ ၵဝ်တႃႉၼင်ႈၵၢၼ်တြႃး ဢႃးထုတ်ႈၵၢၼ်တြႃး ၽႃႇဝၼႃႇၵမ်ႇမထၢၼ်းတြႃး ဢၵျွင်းဝႃႈ မႂ်းၶႂ်ႈမႃးယႃႉမႃးၵဝ်းၵဝ် ဢၼ်မႂ်းမႃးယႃႉမႃးၵဝ်းၵဝ်ႁေယဝ်ႉၼႆႉ ၵဝ်ထၢင်ႇဝႃႈ မႂ်းပဵၼ်ဢၼ်လီဢၼ်မျၢတ်ႈ၊ ဢၵျွင်းဝႃႈ မႂ်းပဵၼ်ၵူၼ်းယုတ်ႈၵူၼ်းမိူၵ်ႈ မႃးယႃႉမႃးၵဝ်းၵဝ်။ ၵဝ်ၶႂ်ႈလႆႈတြႃး ၵဝ်ၶႂ်ႈႁူႉတြႃး ၵဝ်ၶႂ်ႈႁၼ်တြႃး ၵဝ်ၵႂႃႇမႃး ၵဝ်ၸင်ႇမႃးၵျၢင်ႉမႃးၵမ် မႂ်းသမ်ႉမႃးယႃႉမႃးၵဝ်း။ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ တႄႇဢဝ်ၸၢတ်ႈၼႆႉၵႂႃႇ လၢႆၸၢတ်ႈၵေႃႈလီယဝ်ႉ လၢႆပၢၼ်ၵေႃႈလီ မႂ်းပဵၼ်ဢီႈသင်ၵေႃႈ ႁႂ်ႈၵဝ်ၸွမ်းလႆႈလၢတ်ႈလႆႈၽႅၵ်ႇလႆႈယႃႉမႃး ၵူႈၸၢတ်ႈၵူႈပၢၼ်ၼႃႈ။ သူပ်းၵေႃႈဝႃႈ ၸႂ်ၵေႃႈဝႃႈ လွင်ႈၽြႃးပဵၼ်ၸဝ်ႈလႆႈငိၼ်း ငိၼ်းတႄႉ မၼ်းဝႃႈမၼ်း ၵွပ်ႈပိူဝ်ႈမၼ်းၸဵပ်းၸႂ် ၽိတ်းၸႂ် ၵွပ်ႈပိူဝ်ႈၸိူင်ႉၼႆ မိူၼ်ၼင်ႇၸိူင်ႉႁဝ်းဝႃႈၵႃႈ ၼၢင်းယိင်းၼႆႉ တေလုၵ်ႉၵႂႃႇႁႅမ်ပိူၼ်ႈၼႆၵေႃႈ ၸင်ႇတေပႄႉ ပႄႉ ၽိတ်းၸႂ်တႄႉ ၽိတ်းၸႂ် ၸဵပ်းၸႂ်တႄႉ ၸဵပ်းၸႂ် ၼမ်ႉတႃပေႃးတူၵ်းၼႆႉ ဢူဝ်ႈ ၼႃႇ။ ဢမ်ႇၸၢင်ႈႁဵတ်းႁိုဝ်ၼႆ ၵေႃႈဢဝ်ၵႂၢမ်းၼၼ်ႉႁေလႄႈ ႁဵတ်းပဵၼ်ယၢၼ်ႇသပတိၶႃႇဝႆႉ။ မိူဝ်ႈပဵၼ်ၸၢတ်ႈလႂ်ပၢၼ်လႂ်ၵေႃႈ ပေႃးတၢင်းႁူႉ ႁႃပဵၼ်ၵူၼ်းၼိုင်ႈၵၼ် ပေႃးၼႆ ႁဝ်းၵေႃႈၸွမ်းလႆႈလၢၼ်ႇလႆႈၽႅၵ်ႇမၼ်း၊ ပဵၼ်သတ်းၵေႃႈ ႁဝ်းၵေႃႈၸွမ်းလႆႈလၢၼ်ႇလႆႈၽႅၵ်ႇမၼ်း၊ ပဵၼ်ဢီႈသင်ၵေႃႈ ႁဝ်းၵေႃႈၸွမ်းလႆႈလၢၼ်ႇလႆႈၽႅၵ်ႇမၼ်း ၵူႈၸၢတ်ႈဝႃႈ။ တေႃႇဝႃႈထိုင်မႃး ၵူႈၸၢတ်ႈ ၵူႈၸၢတ်ႈ ၼပ်ႉတူၺ်းၵႃႈလႂ်ၵေႃႈ ပႃးတိၵ်းတိၵ်း။ ၵမ်းလိုၼ်းသုတ်းမၼ်းၼႆႉ ႁဝ်းလၢတ်ႈဢဝ်ၵမ်းလိုၼ်းသုတ်းမၼ်းၵႂႃႇၵွၼ်ႇ။ ၵမ်းလိုၼ်းသုတ်းမႃးပဵၼ်ဢီႈသင်ၼႆ ၼႂ်းဝႃႈဢီႈသင် ဢွင်ႇပႅတ်ႇပိူင်ၼၼ်ႉ ပႃး မေႇသိင်ႇၸ မႃႇၼ ၸင်ႇပႃး မေႇသိင်ႇၸ မႃႇၼၼၼ်ႉ မၼ်းဢဝ်ၵွၵ်းတဝ်ႇလူင် ၵွပ်ႈႁူဝ်ၼဝ်ႈမၼ်းႁေလႄႈ မႃးၸူးၽြႃးပဵၼ်ၸဝ်ႈ ဢဝ်မိုဝ်းၸီႉ မႂ်းတိုၵ်ႉမႃးႁေႃးတြႃးပၼ် ပဵၼ်ၸိူင်ႉၼၼ် မီးၸိူင်ႉၼႆယူႇ မႂ်းတူၺ်းလူး။ မႂ်းႁဵတ်းတီႈၵဝ် မႂ်းပႅတ်ႈၵဝ်ႁေလႄႈ ပုမ်ၵဝ်ပေႃးယႂ်ႇတႃႇၼႆႉ ပေႃးၵႂ်ႈတႃႇၼႆႉ မႂ်းမႃႁႃလဵင်ႉၵဝ် ပဵၼ်ၼၼ်မီးၼႆ မႂ်းၸုတ်ႈၸွႆႈၽြႃးပဵၼ်ၸဝ်ႈ။ မေႇသိင်ႇၸ မႃႇၼ ယၢမ်ႈငိၼ်းႁူ ၸၢတ်ႈမၼ်းၵေႃႈ ပိူၼ်ႈတႅမ်ႈႁူ ၼၼ်ႉလၢႆလၢႆႁေလႄႈ ပဵၼ်မႃးၸႂ် ဝၸီႇၵမ်ႇ မၼေႃးၵမ်ႇ ပဵၼ်ၼႃႇ တႄႇဢွၼ်တၢင်းၼႃႇ သူပ်းၼႆႉ သူပ်းၼၼ်ႉ ၸႂ်ၼၼ်ႉ ၽိတ်းၸႂ် ၸဵပ်းၸႂ်ၼႃႇ ဢႃးလႃးႁေယဝ်ႉၼႆႉ တင်းသူပ်းတင်းၸႂ် ပႃးၼႂ်းၵၼ်ၼႃႇ။ မၼေႃးၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ ဝႃႈယဝ်ႉ ဝႃႈၼႆ ႁဵတ်းၼႆႁေလႄႈ လႆႈတွပ်ႇတႅၼ်း တွပ်ႇတႅၼ်း တွပ်ႇတႅၼ်းၵၼ်မႃး တေႃႇၵႂႃႇပဵၼ်သတ်းၵူၺ်းၵေႃႈ တင်းတိုၵ်ႉၸွမ်းတွပ်ႇတႅၼ်းၵၼ် လီၵူဝ်ဢႃႈ။ ၸိူဝ်းၼႆႉ ဝၸီႇၵမ်ႇမပႅတ်ႈ ၵိၼ်ၸႃႇ ၵိၼ်ၸႃႇ ဢၼ်ၵႂၢမ်းမၢၼ်ႈၶဝ်ဝႃႈ ၵႂၢမ်းတႆးဝႃႈ ၵိၼ်ၵၼ် ၸင်ႇဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ယႃႇပေထၢင်ႇမၼ်းမဝ်မဝ်မႃမႃ၊ ယႃႇပေထၢင်ႇမၼ်းမဝ်မႃ၊ ယႃႇပေလၢတ်ႈလီလၢတ်ႈ ယႃႇပေလၢတ်ႈလီဝႃႈ ယႃႇပေလၢတ်ႈလီ သႄႉပိူၼ်ႈ ၼႄပိူၼ်ႈ သမ်ႇမူႇပိူၼ်ႈ ၵႄႇယႄႈပိူၼ်ႈ သႄႉသွမ်းပိူၼ်ႈ၊ ၸႂ်ႁဝ်းပဵၼ်မႃး ဢွၼ်တၢင်းလွတ်ႈလွတ်ႈ။ ၼႆႉယွၼ်ႉပိူဝ်ႈဝႃႈ ၵၢမ်ႇဢၵျွင်းႁဵတ်းသင်ၼႆ ၼႆႉလႆႈမႃးတွပ်ႇတႅၼ်းၵၼ်။ ၵွပ်ႈပိူဝ်ႈႁဵတ်းဝႆႉဢွၼ်တၢင်းၵၢမ်ႇၼၼ်ႉ ဢမ်ႇၸႂ်ႈလႆႈမႃးႁဵတ်းတီႈလဵဝ်ၼႆႁေ လႆႈၸၢင်ႈပဵၼ်ၵၢမ်ႇၸႂ်လူင်။ ႁဵတ်းမႃးလၢႆၸၢတ်ႈလၢႆပၢၼ်ၼႆႉ ၵၢမ်ႇၼႆႉ မၼ်းဝႃႈဝႆႉၵေႃႈ မၼ်းၼၵ်းၼၵ်းၼႃၼႃၼႆႉ ၵူႈၸၢတ်ႈၵူႈပၢၼ် ပဵၼ်မဵဝ်းသင်ၵေႃႈ ႁႂ်ႈၸွမ်းလႆႈလၢၼ်ႇလႆႈၽႅၵ်ႇတိၵ်းတိၵ်းၼႆႉ ၼၵ်းၼႃ။ တၵႃႇႁဝ်းၶဝ်ၼႆႉ ပေႃးပွင်ႇၸႂ်ၸိူင်ႉၼႆယဝ်ႉၵေႃႈၼႆႉ ဢေႃႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢၼ်ၼၼ်ႉ ဢၵျွင်းဝႃႈ မၼ်းပဵၼ်တၢၼ်ႇၼႆႉလူး ဝႃႈၼႆ။ ပေႃးႁဝ်းႁူႉယဝ်ႉၸိူင်ႉၼႆၵေႃႈ ဢမ်ႇလူဝ်ႇငိူင်ႉဝႄႈႁႃႉ။ ပေႃးဢမ်ႇငိူင်ႉဝႄႈၵေႃႈၼႆၼႆႉ ဢမ်ႇပႃးၵႂႃႇၶၢဝ်းတၢင်းသင်ႇသရႃႇႁႃႉ။ ႁဝ်းလူဝ်ႇတွပ်ႇတႅၼ်းၵၼ် တွပ်ႇတႅၼ်းတွၼ်း တွပ်ႇတႅၼ်းၵၼ် ၵူႈၸၢတ်ႈၸၢတ်ႈ တူၺ်းၼႂ်းလေႃးၵလူင်ႁဝ်းၼႆႉ ၵမ်ႇမၽူဝ်မေးၵၼ် တႅင်းၵၼ်တၢႆဝႃႈ မၼ်းၼႃႇ ပေႃးၵၼ်ႁႅမ်ၵၼ်တၢႆဝႃႈ ႁဵတ်းၼၼ်ဝႃႈ ႁဵတ်းၼႆဝႃႈၼႆ ဝူတ်ႈဝိပႃႇၵ ဝိပႃႇၵဝူတ်ႈ ဝိပႃႇၵ ဢၼ်ဝႃႈ ဢၵျူဝ်းတြႃးၼၼ်ႉ ၵွပ်ႈပိူဝ်ႈမၼ်းမီးဢၵျွင်းဝႆႉတီႈၵၼ်ၵၼ်ၼၼ်ႉၵူၺ်း ဢၵျွင်းတြႃးမၼ်းတဵဝ်းၼႃႇ။ ဢၵျွင်းတြႃးမၼ်းတဵဝ်းၵၼ်ၼၼ်ႉၵူၺ်းဝႃႈၼႆ ဢၵျူဝ်းတြႃးၼႆႉ လၢႆၸၢတ်ႈလၢႆပၢၼ်လႆႈၶၢမ်ႇ ဢလွင်းၽြႃးပဵၼ်ၸဝ်ႈၵေႃႈ လၢႆၸၢတ်ႈလၢႆပၢၼ် မၼ်းၸွမ်းလႆႈၶၢမ်ႇတၢင်း ၼင်ႇၼႆ ၸွမ်းၼိၵ်ႈၸႃႇ ၸွမ်းလၢၼ်ႇ ၸွမ်းၽႅၵ်ႇ ၸွမ်းယၢဝ်း ပဵၼ်မႃး ၽြႃးပဵၼ်ၽြႃး ဢလွင်းၽြႃးပဵၼ်ၸဝ်ႈ မႃးပဵၼ်ဢလွင်းၸၢင်ႉၽိူၵ်ႇၵေႃႈ မိူဝ်ႈၽြႃးပဵၼ်ၸဝ်ႈပဵၼ် တိုၵ်ႉပဵၼ် ၽြႃးဢလွင်းၼၼ်ႉၵေႃႈ ၼၢင်းၼႆႉၼႆႉၵေႃႈ မိူဝ်းပဵၼ်ဢီႈသင် တုပတႃႇ ၵေႃႈမိူဝ်းပဵၼ်ၼၢင်းၸၢင်ႉ ယူႇၸွမ်းၽြႃးပဵၼ်ၸဝ်ႈ ပဵၼ်လုၵ်ႈပဵၼ်မေး ၼၼ်ႉဝႃႈယဝ်ႉ။ ၼၢင်းမေးၸွမ်းပလၢင်ႇႁေယဝ်ႉ ဢလွင်းၽြႃးပဵၼ်ၸဝ်ႈ ၸၢင်ႉၽိူၵ်ႇၶဝ် ၵႂႃႇဢွၼ်တၢင်း ၵႂႃႇဢွၼ်တၢင်းႁေယဝ်ႉ ဝႃႈၼႆ ဢဝ်ငူင်းမၼ်းၼႆႉ ႁၼ် ႁူင်းမူတ်ႉသူမ်ႈ ဢၼ်မီးတီႈၵိင်ႇမႆႉ ၼိူဝ်တၢင်းၼိူဝ်ၼၼ်ႉ မၼ်းၵေႃႈဝႆႉသေတၼႃႇလဵဝ်ၵႂႃႇဝႆႉ။ ၵူဝ်ၶူပ်း ဢၼ်ပဵၼ်ၸိူဝ်ႉၼၢင်းတၢင်းလမ်ၸိူဝ်းၼႆႉ ၸၢင်ႉတၢင်းၽုင်လႃႇ မီးလၢႆတူဝ်လႄႈ ၶဝ်ႁူႉ။ ဢဝ်ငူဝ်းမၼ်းၵေႃႈ မိူဝ်းႁၵ်းဢဝ်ႁူင်းမူတ်ႉသူမ်ႈမၼ်း ဝိုတ်ႉ ဝိုတ်ႉၵႂႃႇယဝ်ႉ ဝႃႈၼႆ မူတ်ႉသူမ်ႈတူဝ်ၼိုင်ႈ သမ်ႉၵေႃႈမိူဝ်းတူၵ်းသႂ်ႇ တုပႃႇတႃႇ မေးမၼ်းၼႃႇ ၼၢင်းၸၢင်ႉၼႃႇ သမ်ႉၵေႃႈမိူဝ်းၶူပ်းၵေႃႉႁူဝ်မၼ်း မူတ်ႉသူမ်ႈ မူတ်ႉသူမ်ႈ ၵေႃႈမိူဝ်းၶူပ်းႁူဝ်မၼ်း ၼၼ်ႉၵေႃႈ မၼ်းၸႂ်လမ် ပိူၼ်ႈတင်းၶၼႃႉၼႃႇ တိုၵ်ႉဝိုတ်ႉသႂ်ႇ မႃးဝိုတ်ႉသႂ်ႇၵဝ်ၵေႃႉလဵဝ် ၵူၺ်းမၼ်းၸင်းၵဝ်ၸိူင်ႉၼႆၸိူင်ႉၼႆ မၼ်းၵေႃႈဢမ်ႇတင်ႈၸႂ်ႁဵတ်းၼႃႇ။ ဝိုတ်ႉၵႂႃႇ မူတ်ႉသူမ်ႈၵေႃႈ သမ်ႉၸဵၼ်ဢွၵ်ႇႁူဝ်မႃးၼႆႉ မၼ်းတူၵ်းသႂ်ႇႁူဝ်မၼ်းၼႆႉ ၶူပ်းႁူဝ်မၼ်း ၸႂ်လမ်ၼႆႉ ၸၢတ်ႈလႂ်ပၢၼ်လႂ်ၵေႃႈ ၸၢတ်ႈၼႃႈပၢၼ်ၼႆႉမႃး ႁႂ်ႈၵဝ်လႆႈၶိုၼ်းတႃႇၶိုၼ်းၽျႃး ၼႆၵေႃႈ ၵိၼ်ၸႃႉ ၵိၼ်ဝႆႉ တေႃႇပေႃးထိုင်ပၢၼ်မၼ်းလႄႈ တုပႃႇတႃႇ ၼၢင်းၸၢင်ႉၼႆႉၵေႃႈ မိူဝ်းၵိူတ်ႇပဵၼ်ၼၢင်းႁေႃၶမ်း၊ ၽြႃးဢလွင်းႁဝ်းသမ်ႉ ပဵၼ်ၸၢင်ႉၽိူၵ်ႇ ငႃးလႅင်မီးၼႂ်းထိူၼ်ႇ။ ၵမ်းၼႆႉ ၼၢင်းႁေႃၶမ်းၼႆႉ လႆႈပဵၼ်ၼၢင်းႁေႃၶမ်းမႃးယဝ်ႉ၊ လႆႈယူႇဢသၢၵ်ႈၼၢင်းႁေႃၶမ်းမႃးယဝ်ႉ။ ၼႂ်းၸႂ်ၼၼ်ႉ ပေႃႇမႃး ငိၼ်းပိူၼ်ႈၼႂ်းလိၵ်ႈၼႂ်းလၢႆး ငိၼ်းပိူၼ်ႈလၢတ်ႈယူႇတႄႉ ပိူၼ်ႈဝႃႈ ဢလွင်းၸၢင်ႉၽိူၵ်ႇ ငႃးလႅင် ငႃးသႅင်၊ ဢလွင်းၸၢင်ႉၽိူၵ်ႇ ငႃးသႅင်၊ ငႃးမၼ်းပဵၼ်သႅင်၊ တူဝ်မၼ်းပဵၼ်ၸၢင်ႉၽိူၵ်ႇ။ လႆႈငိၼ်းၸိူင်ႉၼႆယဝ်ႉ ၼႂ်းၸႂ်မၼ်းၼႆႉ ၶႂ်ႈဢဝ်ငႃးၸၢင်ႉၽိူၵ်ႇၼၼ်ႉ ႁႂ်ႈလႆႈမႃးႁဵတ်းပီႁူႁႄတိုဝ်း၊ မႃးႁဵတ်းပီႁူႁႄတိုဝ်း ၼႂ်းၸႂ် မၼ်းၵေႃႈဝႃႈ ၸၢင်ႉ မႃး ၸၢင်ႉမီးၵႃႈလႂ်ၵေႃႈ မၼ်းႁဵတ်းၼႆယူႇ။ ၼႂ်းၸႂ်ၼႆႉ ဝူၼ်ႉတိၵ်းတိၵ်းဢႃႈ ၶႂ်ႈတိုဝ်းပီႁူငႃးၸၢင်ႉ ၶႂ်ႈတိုဝ်းပီႁူငႃးၸၢင်ႉ ၶႂ်ႈတိုဝ်းပီႁူငႃးၸၢင်ႉယူႇတိၵ်းတိၵ်း။ သမ်ႉပေႃးၵိၼ်ပေႃးဢမ်ႇလႆႈ ၼွၼ်းပေႃးဢမ်ႇလႆႈ ပေႃးၶွၵ်ႈပေႃးယွၼ်ႇ ပဵၼ်ၼၢင်းႁေႃၶမ်း။ ၵမ်းၼႆႉ ဢၼ်ပဵၼ်ၶုၼ်ႁေႃၶမ်းတူၺ်း ႁဵတ်းသင်ၼႆ ၼၢင်းႁေႃၶမ်းၼႆႉ ၵွႆးၵွႆးယွၼ်ႇမႃးတိၵ်းတိၵ်း ၶဝ်ႈၵေႃႈဢမ်ႇၵိၼ် ၵိၼ်ၵေႃႈဢမ်ႇၵိၼ်ၼႃႇ တူၺ်းမၼ်းၵေႃႈ ႁၢင်ႈဢမ်ႇသၢင်ႇဢမ်ႇသိူဝ်း ဢမ်ႇပျေႃႇဢမ်ႇမူၼ်ႈ ပဵၼ်ၼၢင်းႁေႃၶမ်း တၢင်းၵေႃႈ ႁဵတ်းသင်ဢမ်ႇသၢင်ႇဢမ်ႇသိူဝ်း ဢမ်ႇပျေႃႇဢမ်ႇမူၼ်ႈ ၸပ်းၸွႆးယေႃးၵႃႇဢီႈသင် ပေႃးၵမ်ႇထၢၼ်ႇၼႆၵေႃႈ ႁူဝ်တြႃးၵေႃႈမီး ၶုၼ်ႁေႃၶမ်းၶိုၼ်းထၢမ် ၼၢင်းပဵၼ်သင် ႁဵတ်းသင်ပဵၼ်မႃးၶေႃႈ ႁဵတ်းသင်ပဵၼ်မႃးယွၼ်ႇ ႁဵတ်းသင်ဢမ်ႇၵိၼ် ၵိၼ်ၵေႃႈႁၢင်ႈဢမ်ႇဝၢၼ် ၵၢင်ၶိုၼ်းၵေႃႈၼွၼ်းႁၢင်ႈဢမ်ႇလပ်း ပဵၼ်ဢၼ်ၼႆႉလႆႈထၢမ် တေလၢတ်ႈၵေႃႈဢၼ်ၼႃႇ ဢမ်ႇလၢတ်ႈၵေႃႈသမ်ႉပဵၼ်ဝေႇတၼႃႇ ဢမ်ႇလၢတ်ႈၵေႃႈဢမ်ႇလႆႈ ၸႂ်ၶႂ်ႈဢဝ် တေလၢတ်ႈၵေႃႈဢၼ်ၼႃႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႄႉတႄႉ ပေႃးဢမ်ႇလၢတ်ႈၵေႃႈ သမ်ႉပဵၼ်ဝေႇတၼႃႇ ၸပ်းတူဝ်ၸပ်းၶိင်းဝႆႉ တၢင်းယႂ်ႇတၢင်းၼၼ်ႉ ပေႃးဢမ်ႇၼၼ်ၵေႃႈ တေတၢႆၵေႃႈ ဝေႇတၼႃႇဢၼ်ၼိုင်ႈၼိုင်ႈ ၶွင်ၶႃႈ။ ပေႃးတၢင်းဝႃႈ ၼႂ်းလေႃး မၼ်းမီးယူႇၼႂ်းလေႃးၵလူင်ၸိူဝ်းၼႆႉ ၼၢင်းလူဝ်ႇဢီႈသင် ၶႂ်ႈလႆႈဢီႈသင် ၵေႃႈပဵၼ်ၶုၼ်ႁေႃၶမ်း တၢင်းၵေႃႈ ဢၼ်ႁႃဢမ်ႇလႆႈမီး တေလႆႈႁႃလႆႈ လူဝ်ႇဢီႈသင်ၵေႃႈလႆႈ ၸဝ်ႈႁေႃၶမ်းတေႁႃပၼ် ၼၢင်းလူဝ်ႇဢီႈသင်ၵေႃႈလႆႈ။ ဢေႃႈ ၼႂ်းၸႂ်ၼႆႉ တိုဝ်းပီႇႁူငႃးၸၢင်ႉၶႃႈ ႁႂ်ႈမၼ်းပဵၼ်ငႃးၸၢင်ႉၽိူၵ်ႇ ႁႂ်ႈမၼ်းပဵၼ်ငႃးၸၢင်ႉၽိူၵ်ႇ။ ငႃးၸၢင်ႉၽိူၵ်ႇၼႆႉ ၶႂ်ႈဢဝ်ႁဵတ်းပီႇႁူႁႄတိုဝ်း။ ပေႃးလႆႈႁဵတ်းပီႇႁူႁႄတိုဝ်းဝႆႉၼႆ ယေႃးၵႃႇၼႂ်းတူဝ် ဢၼ်ပဵၼ်ယူႇတီႈလဵဝ်ၼႆႉ တေၶႅၼ်းသိုဝ်ႈၼႃႈတၼ်းတႃဢမၢတ်ႈ တေယူႇလီၵိၼ်ဝၢၼ် ၼွၼ်းလပ်းဢမၢတ်ႈ တေပျေႃႇသိူဝ်းၸႂ်ဢမၢတ်ႈ။ ပေႃးဝႃႈဢမ်ႇလႆႈတိုဝ်းပီႇႁူငႃးၸၢင်ႉၼႆတႄႉ ဢသၢၵ်ႈတေဢမ်ႇယၢဝ်းၶႃႈယဝ်ႉ။ တေလႆႈတၢႆၽၢတ်ႇယၢၼ်ၸဝ်ႈၶႃႈ။ ၵွပ်ႈၵႃႈၸိူင်ႉၼႆ ၵႆႉၸၢင်ႈမၼ်းယၢပ်ႇၵွပ်ႈၸႂ်။ ပေႃးတၼ်းမီးယူႇၼႂ်းလေႃးၵႃႉၼႆႉ ၵႆႉဝႃႈမီး မီးတႄႉၵေႃႈႁူႉ။ ထၢမ်တူၺ်းဢမၢတ်ႈၽွင်းမိူင်းၶဝ် ထၢမ်တူၺ်းဢမၢတ်ႈၽွင်းမိူင်းၶဝ်ဝႃႈ ဢမၢတ်ႈၽွင်းမိူင်းၶဝ်ဝႃႈ ႁဝ်းၶႃႈႁူႉတီႈႁၼ်ၶႃႈ ဢၼ်တီႈႁၼ်မဵဝ်းၼႆႉတႄႉ မီးမုၵ်ႉသူဝ်းၶဝ် ဢၼ်လႄႇထိူၼ်ႇလႄႇၶိူဝ်းလူၺ်ႈၶႃႈ ၸၢင်ႉၽိူၵ်ႇႁႃႉ ၸၢင်ႉလႅင်ႁႃႉ ၸၢင်ႉလမ်ႁႃႉ ဢၼ်ၶဝ်ႁၼ် ႁဝ်းၶႃႈယူႇၼႂ်းႁၢင်ႈႁဝ်း ႁဝ်းၶႃႈ ပေႃးၼႆၵေႃႈ တွၼ်ႈမႃးႁွင်ႉ ၵႃႈပဵၼ်မုၵ်ႉသူဝ်း ဢၼ်ယိပ်းၵွင်ႈယိပ်းၵၢင်ႇၼႆႉ လႄႇထိူၼ်ႇလႄႇၶိူဝ်း ၸိူဝ်းၼႆႉ မီးၵႃႈလႂ် ၼႂ်းမိူင်းႁဝ်းၼႆႉ ႁွင်ႉမၼ်းမူတ်း ၸွင်ႇၵၼ်ႁွင်ႉ တွႆႇမွင်းႁေလႄႈႁွင်ႉ။ ပေႃးႁွင်ႉယဝ်ႉ ဝႃႈၼႆ မုၵ်ႉသူဝ်းလူင်ၸိူဝ်းၼႆႉ မႃးလႄႈ ပေႃးမႃး တေၺႃးတၢမ်ႇတၢႆ မႃးတူၺ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ပေႃးမႃးယဝ်ႉ ပေႃးၼႆ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇလၢတ်ႈထၢမ် ၽႂ် ယၢမ်ႈႁၼ် ၸၢင်ႉၽိူၵ်ႇငႃးလႅင် ဢၼ်မီးၼႂ်းၼမ်ႉၼႂ်းလိၼ် ၼႂ်းႁူၺ်ႈၼႂ်းလွႆ ၼႂ်းၼႄႇၼႂ်းၵျၢင်ႉ သိုဝ်ႈတိူင်းမိူင်းႁဝ်း မီးဢမ်ႇမီး ၸႃႇရၼႃႇထၢမ်တူၺ်း တီႈမုၵ်ႉသူဝ်းၶဝ်ၸိူဝ်း ၽႂ်ၵေႃႈဝႃႈ။ ၵမ်းၼႆႉ မီးမုၵ်ႉသူဝ်းၵေႃႉၼိုင်ႈဝႃႈ ဢႃႈ ၵဝ်ၶႃႈႁၼ်ၶႃႈဢေႃႈ၊ မီးၶႃႈဢေႃႈ၊ မီးၼႂ်းၼမ်ႉၼႂ်းလိၼ်ၸဝ်ႈႁဝ်းၼႆႉ ၵမ်းလဵဝ်ဢႃႈ။ မၼ်းမီးၵႃႈလႂ်လႃႇ။ မီးႁူၺ်ႈၼၼ်ႉႁူၺ်ႈၼႆႉ လွႆၼၼ်ႉလွႆၼႆႉ လၢတ်ႈၼႆ။ ပေႃးမႃးႁၼ်ၵေႃႈ မၼ်းပဵၼ်ၸၢင်ႉၽိူၵ်ႇ ၼႆႉ ၼၢင်းႁေႃၶမ်းၼႆႉ ၶႂ်ႈလႆႈငႃးမၼ်းဝႃႈ၊ ၶႂ်ႈဢဝ်ငႃးမၼ်းႁေ ႁဵတ်းပီႇႁူႁေတိုဝ်း။ ပေႃးဢမ်ႇလႆႈတိုဝ်း ပေႃးၼႆၸိုင် ပေႃးဢမ်ႇလႆႈတိုဝ်းပီႇႁူငႃးၸၢင်ႉၽိူၵ်ႇၼႆႉ ပေႃးၼႆၸိုင် ၼၢင်းႁေႃၶမ်းသူၼႆႉ တေလဵဝ်ၸပ်းၸွႆးယေႃးၵႃႇ ၶေႃႉၶေႃႉယွမ်ယွမ် ၵိၼ်ဢမ်ႇလႆႈၼွၼ်းဢမ်ႇလႆႈ ပဵၼ်ဝေႇတၼႃႇ သေႃးၵမႆႈၸႂ်ႁဵတ်းၼႆ ၸင်ႇမၼ်းတေဢဝ်ပၼ်လႆႈ။ ဢဝ်လႆႈၶႃႈဢေႃႈ။ ၼင်ႇႁိုဝ်ပေႃးတေလႆႈ ၵဝ်ၶႃႈၶတ်းၸႂ်။ ပေႃးမႂ်းဢဝ်လႆႈပေႃးၼႆၸိုင် ၵဝ်တေ ပေႃးမႂ်းဢဝ်လႆႈမႃးယဝ်ႉပေႃးၼႆ ၵဝ်တေပၼ်ဢမူၼ်ႇ ဢၼ်မႂ်းၶႂ်ႈလႆႈ ငိုၼ်းၶမ်း ဢုတ်ႉၸႃႇ ရတၼႃႇ ၼမ်ႉလိၼ်ႁိၼ်ၽႃဝၢၼ်ႈ တႃႇမႂ်းဢုပ်ႉပိူင်ႇ ဝဵင်းၼိုင်ႈႁိုဝ် သွင်ဝဵင်းႁိုဝ် မႂ်းၶႂ်ႈလႆႈ ရတၼႃႇ ၵဵဝ်ႈသႅင်ငိုၼ်းၶမ်း ၼႂ်းႁၢင်ႈၼႂ်းႁေႃ ဢၼ်မီးၵဝ်တေၽႄပၼ်မႂ်း ၵႆႉၵႂႃႇမႃးႁဵတ်းႁႂ်ႈၼႆ။ ၵမ်းၼႆႉ မုၵ်ႉသူဝ်းၼႆႉ ၸင်ႇၶတ်းၸႂ်ၵျၢင်ႉ ၸင်ႇဝႃႈ မိူဝ်းလႄႇလႃႇလွင်ႈတူၺ်း ၸၢင်ႉလူင်ၽိူၵ်ႇလူင်တူဝ်ၼႆႉ မၼ်းယၢမ်ႈယူႇၵႃႈလႂ် မၼ်းယၢမ်ႈၼွၼ်းၵႃႈလႂ် တီႈၼွၼ်းမၼ်း တီႈယူႇသဝ်းမၼ်း မၼ်းယၢမ်ႈၵႂႃႇၼွၼ်းတီႈတႂ်ႈမႆႉႁုင်းလူင်တူဝ်ၼိုင်ႈ။ ပေႃးၵၢင်ၶမ်ႈၵၢင်ၶမ်ႈမႃး ပေႃးၼႆ မၼ်းဢွၼ်ၸိူင်ႉဢွၼ်ၼၢင်းမၼ်း ၸိူင်ႉၼၼ် ၸၢင်ႉၶဝ်ၸိူင်ႉ ၵေႃႈမိူဝ်းၼွၼ်းပၢင်မႆႉႁုင်းလူင်။ တူဝ်ၸၢင်ႉၽိူၵ်ႇၼႆႉ မၼ်းသမ်ႉယၢမ်ႈၼွၼ်းသိုဝ်ႈလႂ် မၼ်းလဵၼ်ႈလႃႇ လဵၼ်ႈႁဵတ်းတႄႉတႄႉ တဵင်တဵင်ထူၼ်ႈထူၼ်ႈ သိုဝ်ႈမၼ်းၼွၼ်းၵႃႈၼႆႉ။ ပေႃးၶဝ်ၵေႃႈလႄႇ မၢင်တီႈပေႃးၵေႃႈမႃးၼွၼ်း မၢင်ပေႃးၵေႃႈမႃးၼွၼ်း။ ၵမ်းၼႆႉ မုၵ်ႉသူဝ်းၼႆႉ ၸင်ႇႁဵတ်း မိူဝ်ႈဢၼ်ၸၢင်ႉၸိူဝ်းၼႆႉ ပႆႇမီးၼၼ်ႉ မၼ်းၸင်ႇၵႂႃႇမိူဝ်းၶုတ်း ၶုတ်းႁူးႁေ ၸူမ်လိၼ်လူင်းၶဝ်ႈၵႂႃႇ တေႃႇပေႃးထိုင်တီႈဢၼ်ၸၢင်ႉမႃးၸုၵ်းယူႇၼၼ်ႉ တီႈဢၼ်ၸၢင်ႉၽိူၵ်ႇမႃးၸုၵ်းႁေၼွၼ်းၼၼ်ႉ မၼ်းၸူမ်လူင်းၶဝ်ႈၵႂႃႇ။ ပေႃးဝႃႈမၼ်းၸူမ်ၶဝ်ႈၵႂႃႇ ၽႅဝ်ၵၼ်ၼၼ်ႉၼႃႇ ပေႃးဝႃႈၼႆ မၼ်းၵႂႃႇတႅၼ်းၽွၵ်ႈႁူး ဢမ်ႇလဵၵ်ႉဢမ်ႇယႂ်ႇ တႃႇတေဢဝ် ဢီႈသင်ၼႆ ပိုၼ်းၵၢင်မၼ်းသႄႇၶိုၼ်ႈၵႂႃႇ သႄႇလႄႈပိုတ်ႇသႂ်ႇ။ ၸၢင်ႉၼႆႉ ပိုတ်ႇတၢင်ႇတီႈၼႆႉ မၼ်းတၢႆ၊ ပိုတ်ႇၵႃႈလႂ်ၵေႃႈတၢႆ လိူဝ်သေပိုတ်ႇဢူင်ႈတိၼ်ၶဝ်ဝႆႉ၊ တေလႆႈပိုတ်ႇဢူင်ႈတိၼ်မၼ်း။ ၵွပ်ႈပိူဝ်ႈၸိူင်ႉၼၼ် မုၵ်ႉသူဝ်းၼႆႉ ၸၢင်ႈတေၶိုင်ပွင်ၼႃႈၵၢၼ်မၼ်းယဝ်ႉတူဝ်ႈယဝ်ႉ။ ၵေႃႈမိူဝ်းယူႇၼႂ်းၼၼ်ႉ ပႃးၸရိယိၵ်ႈၶႃႈၼႆႉ ပေႃးထိုင်ၶိင်ႇၵၢင်ၶမ်ႈမႃး ပေႃးၼႆ ၶဝ်ႈယူႇၼႂ်းၼၼ်ႉ လႆႈပႂ်ႉ။ ၵမ်းၼႆႉ ဢလွင်းၽြႃးပဵၼ်ၸဝ်ႈ ၸၢင်ႉၽိူၵ်ႇ ဢွၼ်ဢဝ်ၸိူင်ႉမၼ်းၼၢင်းၼႆႉ မႃးၼွၼ်း မႃးယူႇ မႃးသဝ်းဝႆႉၵၼ် ၺႃးသိုဝ်ႈသႂ်ႇ တီႈဢၼ်ႁွႆးတိၼ်မၼ်း ၶွင်မၼ်းယၢင်ႈယဵပ်ႇၼၼ်ႉ မုၵ်ႉသူဝ်းၼႆႉၵေႃႈ ၽွၵ်ႈႁဵတ်းႁူးဝႆႉ တႃႇဢဝ်ပိုၼ်းၵၢင်ပိုတ်ႇၶိုၼ်ႈ ႁဵတ်းဝႆႉ။ ပေႃးဝႃႈၸၢင်ႉၽိူၵ်ႇ ဢလွင်းၸၢင်ႉၽိူၵ်ႇ ဢလွင်းၽြႃးပဵၼ်ၸဝ်ႈ ၸၢင်ႉၽိူၵ်ႇၼႆႉ မႃးၸုၵ်း ယင်ႉၵိုတ်းဝႆႉၵႃႈၼၼ်ႉ။ ပေႃးဝႃႈၼႆၵေႃႈ ၵၢင်ၶိုၼ်းၼၼ်ႉ မုၵ်ႉၸူဝ်းလူင်ၼႆႉ ၵႃႈမီးဢဵၼ်မီးႁႅင်း ၵၢင်ႇမၼ်းၼၼ်ႉ ယိုတ်ႈသေလႄႈ ပိုတ်းၶိုၼ်ႈမႃး ယိုဝ်းၶိုၼ်ႈမႃး ၵၢင်ႇမၼ်း ပိုၼ်ၵၢင်ႇမၼ်းမႃးသေ သႂ်ႇဢူမ်ႈတိၼ်ၸၢင်ႉၽိူၵ်ႇ ဢလွင်းၽြႃးပဵၼ်ၸဝ်ႈ လူမ်ႉဢွၵ်ႇၵၼ်တင်းသီႇ။ ပေႃးလူမ်ႉဢွၵ်ႇၵၼ်တင်းသီႇဢႃႈ ဝႃႈ ဢလွင်းၽြႃးပဵၼ်ၸဝ်ႈ ပေႃးတေႁွင်ႉ ဝႃႈၼႆၸိုင် ၵႃႈပဵၼ်ၸိူဝ်ႉၸိုင်ႈမၼ်း ၼၢင်းမၼ်း မုၵ်ႉမူႇၸုမ်းၵေႃႈ မၼ်းၸၢင်ႈၸိူဝ်းၼၼ်ႉ တေမႃးမူတ်းဢႃႈ၊ တေပဵၼ်ၽုင်မႃး။ ပေႃးပဵၼ်ၽုင်မႃး ဝႃႈၼႆ ယၢင်ႇသူႇမီးၵႃႈလႂ်ၼႆ ၶဝ်တေမႃးႁႃ၊ ၵႃႈဢမ်ႇလႆႈဢဝ်တၢႆ ဝႃႈၼႆ ၶဝ်တေဢဝ်တၢႆ၊ ဢမ်ႇႁတ်းႁွင်ႉ ဢမ်ႇႁွင်ႉ ဢမ်ႇၶၢင်း ဢမ်ႇႁွင်ႉ။ ၸၢင်ႈၸိူဝ်းၼၼ်ႉၵေႃႈ ဢမ်ႇႁူႉ၊ ဢလွင်းၽြႃးပဵၼ်ၸဝ်ႈ ထူပ်းၺႃးၽေးယဝ်ႉၼႆၵေႃႈ ဢမ်ႇႁူႉ။ သဵင်ႁွင်ႉၵေႃႈ ဢမ်ႇမီး၊ သဵင်ႁႆႈၵေႃႈ ဢမ်ႇမီး၊ သဵင်ၶၢင်းၵေႃႈ ဢမ်ႇမီး။ ၶၼ်တီႈယဵၼ်ၵၼ်ၼႆႉ ၵမ်းၼႆႉ မုၵ်ႉၸူဝ်းလူင်ၼႆႉ ၸင်ႇဢွၵ်ႇမႃး။ ပေႃးဢွၵ်ႇမႃးယဝ်ႉၵေႃႈ ဢလွင်းၽြႃးပဵၼ်ၸဝ်ႈ ၸၢင်ႈၽိူၵ်ႇၵေႃႈ လူမ်ႉဝႆႉ ဢမ်ႇလႆႈ။ ၸင်ႇမၼ်းၵေႃႈ ႁူႉၸၵ်း မုၵ်ႉၸူဝ်း ၸင်ႇမႃးယွၼ်းၶုပ်းဝႆႉတွင်ႉပၢၵ်ႇ ယွၼ်းပူတ်းဢပျတ်ႈတၢင်းၽိတ်းမၼ်း ၵွပ်ႈပိူဝ်ႈဢမ်ႇလိူဝ်လႆႈဢမိင်ႉၶုၼ်ႁေႃၶမ်းၸႂ်ႉသေလႄႈ ၸင်ႇလႆႈမႃးႁဵတ်းၸိူင်ႉၼၼ်ၸိူင်ႉၼႆ မၼ်းၶိုၼ်းလၢတ်ႈတီႈပွင်ႇၼႄလႅင်း ႁဵတ်းသင်ႁႃႉ မၼ်းၸင်ႇလႆႈမႃးႁဵတ်းၸိူင်ႉၼႆ ၵွပ်ႈပိူဝ်ႈ ၼၢင်းမိူင်း ၼၢင်းႁေႃၶမ်း မႁႃႇတေႇဝီႇ ၼၢင်းႁေႃၶမ်းလူင် ၶႂ်ႈလႆႈငႃးၸဝ်ႈႁဝ်း ႁႄႉလႄႈႁဵတ်းပီႇႁူ။ ပေႃးဢမ်ႇလႆႈငႃးၸဝ်ႈႁဝ်း ႁႄႉလႄႈႁဵတ်းပီႇႁူ တိုဝ်းဝႆႉၼႆၸိုင် တေႃႈလဵဝ်ၼႆႉ မၼ်းၶေႃႉဝႆႉယွမ်ဝႆႉ ၸပ်းၸွႆးယေႃးၵႃႇ ၶီၶီငဝ်ငဝ် ဢမ်ႇၵိၼ်လႆႈ ဢမ်ႇၼွၼ်းလႆႈ ပဵၼ်ဝႆႉယေႃးၵႃႇ သေႃးၵမႆႈၸႂ်ဝႆႉ။ ၵွပ်ႈပိူဝ်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၵူဝ်ၼၢင်းယသေႃး ၼၢင်းႁေႃၶမ်းမၼ်းတၢႆၼႆႉ ၸင်ႇပၼ်တႃႇဝုၼ်ႇပုၼ်ႈၽွၼ်းၵွၼ်ႇၶႃႈ ၸႂ်ႉမႃးဢဝ်ငႃးၸဝ်ႈႁဝ်းၵေႃႈလႆႈ။ ဢေႃႈ ၽြႃးပဵၼ်ၸဝ်ႈၵေႃႈ ပွင်ႇၸႂ်ဢႃႈ ပုပ်ႉပိၸ ဢၵျွင်းဝၼ်းလမ် ဝုၼ်ႇဝိပႃႇၵ မီးဢီႈသင်တီႈၵၼ်မႃး ပေႃးဢမ်ႇမီးဝုၼ်ႇၼႆ ဢမ်ႇပဵၼ်လႆႈ ၼႆႉ လူလႆႈဢဝ်ၶၼ်ႇထႃႇ တႅၼ်းဢဝ်ၼီႈဢၼ်ၼႆႉ ၽြႃးပဵၼ်ၸဝ်ႈ ဢလွင်းၽြႃးပဵၼ်ၸဝ်ႈ ပွင်ႇၸႂ် ၸၢင်ႈပဵၼ်သင် ၵေႃႈတေလူလႆႈ ထွတ်ႇဢဝ်လႄႈ မုၵ်ႉၸူဝ်းလူင်ၼႆႉ မႃးႁိုဝ်ႁိုဝ်ၵေႃႈ ဢဝ်ဢမ်ႇလႆႈ၊ ဢဝ်လွႃႉလူင်လိူဝ်ၵေႃႈ လိူဝ်ဢမ်ႇၶဝ်ႈ၊ ၸၼ်ၵေႃႈ ဢမ်ႇၸၼ်လႆႈ၊ ထွတ်ႇၵေႃႈ ဢမ်ႇထွတ်ႇလႆႈ။ ၵွပ်ႈပိူဝ်ႈႁဵတ်းသင်ၼႆ ၽြႃးပဵၼ်ၸဝ်ႈပႆႇ ဢလွင်းၽြႃးပဵၼ်ၸဝ်ႈ ပၼ်ပႆႇပၼ်ဢၶႂၢင်ႉ ပႆႇပၼ်ဢၶႂၢင်ႉ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ မၼ်းၸဝ်ႈၸင်ႇမႃးဝူၼ်ႉဢီႈသင် ဢေႃႈ ၵွပ်ႈပိူဝ်ႈၵဝ်လူဝ်ႇလႆႈ ၽိတ်ႉထပႃႇရမီႇ၊ တတ်ႉတပႃႇရမီႇ၊ တတ်ႉတဢုပပႃႇရမီႇ၊ တတ်ႉတပရမတ်ႉထပႃႇရမီႇ တေလႆႈၸုၼ်ႉလူႇ ၵႃႈပဵၼ်ယုၵ်ႉၼၢမ်ႇၶၼ်ႇထႃႇ တူၼ်တူဝ်ၶိင်းႁၢင်ႈ ဢၼ်ပိူၼ်ႈၶႂ်ႈလႆႈသင်ၵေႃႈ ပေႃးတၢင်းဝႃႈ သူးပဵၼ်ၽြႃးၼႆ တေလႆႈၸုၼ်ႉလူႇ။ မိူဝ်ႈလႂ်ၸုၼ်ႉလူႇလႆႈ ၶၼ်ႇထႃႇလူင်ၼႆႉ ယုၵ်ႉၼၢမ်ႇလူင်ၼႆႉၵေႃႈ ၸင်ႇတေပဵၼ်ၽြႃးလႆႈ ၼႂ်းၺၢၼ်ႇမၼ်းၸဝ်ႈၶႃႈ။ ဢေႃႈ ၼႆႉ ႁႂ်ႈၵဝ်လႆႈလူႇ ႁႂ်ႈၵဝ်လႆႈသူးယွၼ်းပဵၼ်ၽြႃးသေၵမ်း ၵေႃႈတေလူႇ ၵေႃႈတေလူႇဢဝ် ငႃးၵဝ်ၼႆႉ ပေႃးဝႃႈမၼ်းၸဝ်ႈ ဢထိတ်ႉထၢၼ်ႇၸိူင်ႉၼႆ ႁႂ်ႈလႆႈလူႇယဝ်ႉၼႆၵေႃႈ ၸႂ်ႉမုၵ်ႉၸူဝ်းလူင်ၼႆႉ ၸၼ်ၼႃႇ။ ပေႃးၸႂ်ႉမုၵ်ႉၸူဝ်းၼႆႉ ၸၼ်ဝႃႈၼႆ မၼ်းၸဝ်ႈ ယွၼ်ႉဝႃႈ ယွၼ်ႉပိူဝ်ႈဝႃႈ ဢထိတ်ႉထၢၼ်ႇ သူးယွၼ်းပဵၼ်ၽြႃးယဝ်ႉ ၸင်ႇလႆႈဢဝ်ၶၼ်ႇထႃႇလူင်ၼႆႉလူႇ ၸုၼ်ႉလူႇ ၸုၼ်ႉလူႇၶၼ်ႇထႃႇၼႆႉ သူးပဵၼ်ၽြႃး။ ပေႃးတၢင်းထိုၵ်ႇဝႃႈ ၵဝ်တေပဵၼ်ၽြႃးယူႇ ဢမၢၼ်ႇပေႃးၼႆၸိုင် ငၢႆႈႁႂ်ႈထွၼ်ဢွၵ်ႇၵႂႃႇ ထူၺ်ႈဢွၵ်ႇၵႂႃႇ ငၢႆႈငၢႆႈၼႃႇ။ သူးယွၼ်းဢထိတ်ႉထၢၼ်ႇၸိူင်ႉၼႆ ၸႂ်ႉမုၵ်ႉၸူဝ်းလူင်မႃး ထွၵ်ႇဢဝ် ၸၼ်ဢဝ်လႆႈငၢႆႈငၢႆႈ။ မၼ်းၸဝ်ႈၵေႃႈ ယႃႇၼမ်ႉသူးတွင်း ဢထိတ်ႉထၢၼ်ႇၵၼ်ၼႃႇ ႁႂ်ႈၵေႃႈပဵၼ်ၽြႃးဢမၢၼ်ႇ။ ၸင်ႇဝႃႈ ဢီႈသင်လႃႇၼႆ တီႈမိူဝ်ႈၶႃပဵၼ်ၸၢင်ႉၼႆႉ ယူႇႁူမ်ႈၵၼ်ၼႆႉ လႆႈဢဝ်မူၼ်ႉသူမ်ႈမႃးတူဝ်ဝႆႉၵႂႃႇၶူဝ်းၶွင်ၼႆႉ ပဵၼ်ၵိၼ်ၸႃႇပၢၼ်ၼၵ်းလူင် ဢမ်ႇပဵင်းပေႃးၸႂ်လႄႈ ၸႂ်လမ်တေႃးသ ႁဵတ်းပဵၼ်ယၢင်ႇၸႃႉ တီႈၶၢၼ်ၸပ်းၸွႆးၸႂ်လႄႈ ဢမ်ႇလူင်ဢမ်ႇလိုမ်း ၵႃႈဢမ်ႇလႆႈ တွပ်ႇတႅၼ်းၼႆႉ ၸူးၼႆႉ တေႃႇပေႃးထိုင်မႃးပဵၼ်ၼၢင်းႁေႃၶမ်း ပေႃးဢမ်ႇလႆႈတိုဝ်းပီႇႁူ ငႃးၸၢင်ႉပေႃးၼႆ တေလူႉတေတၢႆၼႆ ၶေႃႈၶေႃႈယွမ်းယွမ်း ဢမ်ႇၵိၼ်လႆႈ ဢမ်ႇၼွၼ်းလႆႈ ၼႆႉပဵၼ်ဢီႈသင်။ ဝၸီႇၵမ်ႇမပႅတ်ႈ ၸႂ်ႈ မၼေႃးၵမ်ႇမပႅတ်ႈၵေႃႈ ပႃး ပဵၼ်တိရိတ်ႉသၢၼ်ႇၵူၺ်းၼႃႇ ၵူၼ်းပႆႇၸႂ်ႈၵွၼ်ႇၼႃႇ ပဵၼ်တိရိတ်ႉသၢၼ်ႇၵူၺ်းၼႆၵေႃႈ မီးယၢၼ်ႇၸပတိၶ လႆႈၵိၼ်ဝႆႉၼႆ ဢၼ်ၼိုင်ႈပဵၼ်တိရိတ်ႉသၢၼ်ႇ ဢၼ်ၼိုင်ႈပဵၼ်ၵူၼ်း တင်းတိုၵ်ႉလႆႈမႃးဢဝ် တွပ်ႇတႅၼ်းၵၼ်ယူႇ။ ၸင်ႇဝႃႈ ႁဝ်းႁဵတ်းသင်ၵေႃႈ ဢၼ်ပဵၼ်မႃး ဢပျတ်ႈတၢင်းလူင် ၵုသူဝ်ႇၵေႃႈ ပဵၼ်မႃးတီႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵမ်ႇသၢမ်ပႃး။ ဢၵုသူဝ်ႇၵမ်ႇၵေႃႈ ပဵၼ်မႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ပႃး။ ၵုသူဝ်ႇၵမ်ႇ ဢၵုသူဝ်ႇၵမ်ႇ လေႃးလႄးၵၼ်ၵေႃႈ ပဵၼ်မႃးတီႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ပႃး။ ၵမ်းၼႆႉၼႆႉ ၵၢမ်ႇဢၼ်ဢမ်ႇလေႃးဢီႈသင် ၵၢမ်ႇလီသၢင်ႇသၢင်ႇ ၵၢမ်ႇလီသၢင်ႇသၢင်ႇ ဢၼ်ဢမ်ႇလေႃးသင်ၼႆႉ ႁဝ်းဢမ်ႇတွၼ်ႈႁဵတ်းလႆႈပေႃး။ ဢၼ်ႁဝ်းႁဵတ်းမႃး ၵႃႈပူၼ်ႉၶိုၼ်းၵႂႃႇၼၼ်ႉၼႆႉ ၵၢမ်ႇၵုသူဝ်ႇၵၢမ်ႇၼႆႉ ဢၵုသူဝ်ႇၵၢမ်ႇၼႆႉ ၵုသူဝ်ႇၵၢမ်ႇၼႆႉ ဢၵုသူဝ်ႇၵၢမ်ႇ လေႃးၵၼ်ၼႆႉ သင်ၼႆသင်ၵေႃႈ ၵၢမ်ႇလမ်ၼႆႉ ၵၢမ်ႇၽိူၵ်ႇၼႆႉ တၢင်းၵၢမ်ႇလမ်လႄႈ ၵၢမ်ႇၽိူၵ်ႇသမ်ႉ လေႃးၵၼ်ၼႆႉ မီးသၢမ်မဵဝ်းဢႃႈ။ ၶဝ်ၼႆႉပဵၼ်ၼႆဝႆႉ။ ၸင်ႇဝႃႈ ၼႂ်းလေႃးၵႃႉၸိူဝ်းၼႆႉ မၢင်ၵေႃႉၼႆႉ တူၺ်းလူ မီးငိုၼ်းမီးၶမ်း မီးဢုတ်ႉၸႃႇ မီးၸေးၶူဝ်းၶွင် သမ်ႉဢမ်ႇမီးလုၵ်ႈ ဢမ်ႇမီးလၢၼ် ဢမ်ႇမီးၸိူဝ်ႉသၢႆၶႆႈၼမ် မႃးၼႃႇ ၼႂ်းလေႃးၵႃႉႁဝ်းၼႆႉ ၶႃႈမွင်သမ်ႉ ၵႃႈမီးလုၵ်ႈ ၵႃႈမီးၵႃႈၵိူတ်ႇ သမ်ႉပေႃးပဵၼ်ၵူႈပဵၼ်ၵႄႇ သမ်ႉဢမ်ႇမီးၶဝ်ႈလဵင်ႉ ၼၼ်ႉၵေႃႈၼႃႇ ၸွင်ႇပဵင်းထဵင်ၵၼ်ၼႃႇ ၼႂ်းလေႃးၵႃႉႁဝ်းၼႆႉ ပဵင်းထဵင်ၵၼ် ပဵင်းပဵင်းၵၼ် ပဵင်းပဵင်းၵၼ် မၼ်းပဵၼ်ၸိူင်ႉၼၼ် ၵၢမ်ႇၵႃႇၸွမ်း။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉၼႃႇ ပဵၼ်ၵၢမ်ႇဢီႈသင် ၵၢမ်ႇလီသၢင်ႈသၢင်ႈ ဢၼ်လမ်ၵေႃႈမၼ်းလေႃး ဢၼ်ၽိူၵ်ႇၵေႃႈမၼ်းလေႃး ၵၢမ်ႇလီသၢင်ႈသၢင်ႈ ၵၢမ်ႇလီသၢင်ႈသၢင်ႈ ဢဝ်ဝႆႉႁဵတ်းဢၼ် တူၺ်းတီႈၸႂ် ပဵၼ်လု မီးတီႈၸႂ်၊ လီၸႃႉ မီးတီႈၸႂ်၊ မူတ်းသႂ် မီးတီႈႁူႉ မၼ်းၼႆႉ စိတ်ႉတၼုပတ်ႉသၼႃႇ သတိပထၢၼ်ႇၼေႃႈ ယေႃးၵီႇၶဝ်ဝႆႉ မဝ်မဝ်မၢင်မၢင်လႄႈ ၼေႃႈ။ ပေႃးဝႃႈ ၸႂ်ႁဝ်းတေပေႃႇမႃး ပေႃးၼႆ ၸႂ်ဢၵုသူဝ်ႇ ၸိူဝ်းၼႆႉ ၸၢင်ႈပေႃႇႁႃႉ။ ဢမ်ႇၸႂ်ႈလႄႈဝႃႈ ယူႇၼႂ်းၵျွင်း ယူႇၼႂ်းတြႃးလူင်ၼႆႉ မၼ်းပေႃႇ ၸႂ်ယူႇတီႈႁိူၼ်းၼႆႉ ၵမ်းၵမ်းပေႃႇ ၵႆႉပေႃႇႁႃႉ။ ၸႂ်ဢဝိၸ်ႉၸႃႇ ပျႃႇပတ ၸႂ်မိတ်ႉသႃႇတိတ်ႉထိဝႃႈ ၸႂ်ဢိတ်ႉသႃႇမိတ်ႉသရိယ ဢဝိၸ်ႉၸႃႇ ပျႃႇပတ မိတ်ႉသႃႇတိတ်ႉထိ ၸႂ်ၸိူဝ်းၼႆႉ လီၵူဝ်ႁႃႉ။ ၶႂ်ႈပေႃႇဢီႈသင်ၵေႃႈ ၸႂ်ၸိူဝ်းၼႆႉ ပေႃးႁဝ်းမေႃၵၢၼ်တြႃး ပေႃးၼႆ ဢဝ်ၺၢၼ်ႇတြႃးၼႆႉ တူၺ်းဢေႃႈ ၼႆႉၸႂ်ဢမ်ႇလီ ၶႂ်ႈပဵၼ်ၸႂ်ဢီႈသင် ပဵၼ်မၼ်းလီဢႃႈ မၼ်းလီဢႃႈ ပေႃးႁႂ်ႈမႃးပဵၼ်လူႉ ႁႂ်ႈမၼ်းႁၢႆလႄႈ မၼ်းပဵၼ်ႁႂ်ႈလူႉႁႂ်ႈမွတ်ႇႁၢႆ ပဵၼ်ႁႂ်ႈလူႉႁႂ်ႈမွတ်ႇႁၢႆ ၶိုၼ်းပေႃႇ ပဵၼ်ႁႂ်ႈလူႉႁႂ်ႈမွတ်ႇႁၢႆ ၶိုၼ်းပေႃႇ ႁဵတ်းၼႆတိၵ်းတိၵ်း။ ၵႃႈမၼ်းဢမ်ႇမွတ်ႇႁၢႆၼႆ ႁဝ်းလူဝ်ႇလႆႈဢဝ်ၺၢၼ်ႇတြႃးၼႆႉ ၸိဝ်ႉဝိပသ်သၼႃႇၺၢၼ်ႇ ယၵ်ႉပႅတ်ႈတိၵ်းတိၵ်း ၸိဝ်ႉပႅတ်ႈတိၵ်းတိၵ်း ၸိဝ်ႉဢၼ်ဝႃႈၼၼ်ႉ ၵႂၢမ်းတႆးႁဝ်းဝႃႈ ယၵ်ႉ ယၵ်ႉပႅတ်ႈဢႃႈ မၼ်းမီးၼမ်ႉမီးတူဝ်ၵေႃႈလူး ၸႂ်ၸႃႉမေႃ ၸႂ်ၸႂ်ၸႃႉ ၵႆႉၵၼ်ၸိူဝ်းၼႆႉ ပေႃးပွႆႇမၼ်းဝႆႉ ဝူၼ်ႉဢဝ်ၵႃႈ မိူဝ်ႈတႄႇၸႃႉ ၸႂ်ၸႃႉဝူၼ်ႉဝႆႉဝႃႈ သႂ်ႇသႂ်ႇမႃး ပႃးသူပ်းမႃး ပႃးတူဝ်မႃး သူပ်းၵေႃႈဝႃႈမႃး ၵွပ်ႈပိူဝ်ႈၶဝ်ႁဵတ်းၼၼ် သူပ်းဝႃႈ သူပ်းဝႃႈ ၸႂ်ၸႃႉပဵၼ်ၵၢမ်ႇ တုၸရိူၵ်ႈၼႆႉ ဝႃႈမႃး မၼ်းလုၵ်ႉၵႃႈလႂ်မႃး သူပ်းဝႃႈ ၸႂ်ၸႃႉပဵၼ်ၵၢမ်ႇ တုၸရိူၵ်ႈဢေႃႈ ၸွင်ႇဝႃႈ မၼ်းပဵၼ်ၸိူင်ႉၼႆၼေႃႈ။ ၼႆႉ တၵႃႇမႃးယေႃးၵီႇၶဝ် ၸွင်ႇၶဝ်ႈၸႂ်ၼႆႉ ၸွင်ႇပွင်ႇၸႂ်။ ဢေႃႈ ၵွပ်ႈပိူဝ်ႈၸႂ်ဢွၼ်ႇသဵၼ်ႈၼႆႉ ဢဝ်ပဵၼ်သင်ႇသရႃႇဝတုၵ်ႉၶ ပဵၼ်ၼီႈသင်ႇသရႃႇလူင် ထၢင်ႇၸႅင်ႈၼႃႇ။ ဝၼ်းၼႆႉ ၼၢႆးယဝ်ႉ ၵိၼ်ၵႃႈမေး မေးလီၸိူင်ႉၼႆ ႁဵတ်းၶႅၼ်းၼႆႉယူႇ။ ပေႃးၵူၶဝ်ႁဵတ်းၸိုင် ၸႂ်ႈဝႃႈၼႆၼႃႇ ယူႇတၢင်းလင်ႁဵတ်းၵိၼ် ၸၢတ်ႈတေမႃး မၼ်းပဵၼ်ၼၼ်ပဵၼ်ၼႆဝႃႈၼႆ လႆႈဝႆႉႁႃႉ တီႈၼၼ်ႈ။ ပုၼ်ႈၸဝ်ႈၵိၼ်ၶဝ်ႈ ဢမ်ႇႁူႉၼႃႇ။ ပိူၼ်ႈယူႇတၢင်းလင်ႁဝ်းၵိၼ်ၼႆႉ ၸွင်ႇႁူႉႁိုဝ်။ ဢမ်ႇႁူႉ။ ၼႆၼႃႇၼေႃႈ။ လီၵႂႃႇ မၼ်းလွၵ်ႇၵၼ်ၸိူင်ႉၼႆၼႃႇ။ ဢလွင်းၽြႃးပဵၼ်ၸဝ်ႈ တူဝ်ၵူၼ်းၼႆႉ ၽြႃးပဵၼ်ၸဝ်ႈ လႆႈၶၢမ်ႇၼႆႉ ထၢင်ႇၸႅင်ႈႁႃႉ။ ၼႆႉ ဢဝုတ်ႉထုသၢၵ်ႈသေႇ ပၵ်းၼႄၼႆႉၼေႃႈ ၵွပ်ႈပိူဝ်ႈသင် မၼေႃးၵၢမ်ႇ ဢထိၵ ၸႂ် ၸႂ်မႃး ၸႂ်ၼႆႉ မၼ်းသမ်ႉမႆႈဢုၼ်ႇဢိင်သင်လႃႇ သုၶဝေႇတၼႃႇ တုၵ်ႉၶဝေႇတၼႃႇ။ ပေႃးဢၼ်လီ ပေႃးဢၼ်ၼႆႉၵေႃႈ ၸူမ်းမႃး၊ ပေႃးဢၼ်ၸႃႉ ပေႃးဢၼ်ၼႆႉၵေႃႈ လမ်မႃး။ ၼႆႉ သမ်ႉပဵၼ်ဝေႇတၼႃႇမႃး။ ပေႃးပဵၼ်ဢၼ်လီ ႁဵတ်းလီႁဝ်း ပေႃးၼႆ ပဵၼ်တေႃးသ ပဵၼ်ဝေႇတၼႃႇ။ ၸႂ်လမ်တေႃးသ ပဵၼ်ဝေႇတၼႃႇၼေႃႈ။ ပေႃးဢူႈၶဝ်ၵေႃႈ လႆႈငိုၼ်းမႃးၸၢႆႇ ငိုၼ်းၸၢႆႇၼမ်မႃး လႆႈၶမ်းမႃး ပေႃးၼႆ သမ်ႉပဵၼ်ၼႃႇ ၸႂ်ၸူမ်းမႃး ပဵၼ်သုၶဝေႇတၼႃႇ။ ဢေႃႈ ဢၵျွင်းဝႃႈ မၼ်းပဵၼ်ငၢႆႈတႃႇၼႆ ဝူၼ်ႉဝိပႃႇၵ ဢၼ်လႆႈတွပ်ႇၵၼ်တႅၼ်းၵၼ် ၶၢဝ်းတၢင်းသင်ႇသရႃႇ မႃးတၵ်ႉၵၼ်ၼႆႉ ပဵၼ်ငၢႆႈႁႃႉ။ သင်ဝႃႈၼႆ ပဵၼ်ၼီႈႁႃႉ။ ဢၼ်ဝႃႈၼီႈသင်ႇသရႃႇ ဢၼ်ဝႃႈ ပွင်ႇၸႂ်ႁႃႉ။ ၼီႈသင်ႇသရႃႇၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၸိုင် တြႃးၺႃႇတႅၼ်းလီ ဝႃႈ ၼႆႉဢဝ်ၺၢၼ်ႇတႅၼ်းၼႆႉ ဝႃႈၼႆ ဢၼ်လႂ်ၽိတ်းဝႆႉၸိူင်ႉၼၼ် တေတႅၼ်းၼႆ တႅၼ်းၼႆ။ ပေႃးဢမ်ႇတႅၼ်းၵေႃႈ ပဵၼ်ၼီႈဝႆႉယဝ်ႉ။ ၸၢတ်ႈၼႆႉဢမ်ႇၵႃး ၸၢတ်ႈတေမႃး၊ ၸၢတ်ႈတေမႃးဢမ်ႇၵႃး ၸၢတ်ႈတေမီး။ ဢူဝ်ႈ ဝႃႈလၢႆၸၢတ်ႈ တေယၢဝ်းဢႃႈ တေပၼ်မၼ်းယၢဝ်းဢႃႈ။ ပေႃးဢမ်ႇယၢဝ်းၵေႃႈၼႆ တႅပ်းလႆႈလႃႈ၊ တေဢဝ်သင်တႅပ်း၊ ဢဝ်ၽႃႉတႅပ်းၵေႃႈဢမ်ႇလႆႈၼႃႇ၊ ဢဝ်ၺၢၼ်ႇတႅပ်းၸင်ႇတေလႆႈၸႂ်။ သင်ဝႃႈ ၼီႈသင်ႇသရႃႇ ဢၼ်သူၵဝ်ႁဝ်းႁႃး ဢမ်ႇၼၼ်ၼႆ သွင်ႁႃး ဢမ်ႇၼၼ်ၼႆ ႁႃးၽူဝ်မေး မီးဝူၼ်ႉဝိပႃႇၵ မီးဢီႈသင်တီႈၵၼ်ၵေႃႈ လူဝ်ႇတႅၼ်းၸၢတ်ႈၼႆႉၵမ်းလဵဝ်ႁႃႉ။ ၵမ်ႇၸူးၵမ်ႇၸၢတ်ႈတေမႃး ႁဝ်းၵေႃႈၶိုၼ်းတွပ်ႇၵၼ်ဝႃႈၼႆတႄႉ ပဵၼ်လႆႈဢႃႈ ႁႃႉ ပဵၼ်လႆႈဢႃႈ ၼႃႇ။ ၼႆႉ ပေႃးဢမ်ႇလႆႈထွမ်ႇတြႃး ပေႃးၼႆ ၸင်ႇတေမေႃတႅၼ်းၼႆၼႄႇ ၼႃႇ ၸင်ႇတေႁူႉၶုၵ်းၸႂ်လႆႈတႅၼ်း ႁူႉၶုၵ်းၸႂ်လႆႈ မီးတႄႉမီးယူႇၼႃႇ ၼႆႉ ဢႃႇမၶႃႇ မၼ်းမီးတႄႉ ပေႃးႁူႉတီႈတႅၼ်းၵေႃႈ ႁဝ်းလူဝ်ႇပႂ်ႉၸၢတ်ႈတေမႃး ႁဵတ်းတီႈလဵဝ်ႁႃႉ။ ၸၢတ်ႈတေမႃး ၸၢတ်ႈတေတႅၼ်းၼႃႇ လူဝ်ႇတႅၼ်းတီႈလဵဝ်ႁႃႉ။ ပေႃးႁူႉဝႃႈ လူဝ်ႇတႅၼ်းတီႈလဵဝ်ဝႃႈၼႆၵေႃႈ ၼႆႉ ၶတ်းၸႂ်ၵျူဝ်းၸႃး ၵျၢင်ႉၵမ်မႃးလႄႈ ႁႂ်ႈပၢၵ်ႇမၼ်းလႆႈဢႃႈ။